မႂ်ႇသုင်ပီႈၼွင်ႉႁဝ်းတင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 2 ပီ 2026 ယၢမ်းႁူဝ်ၶမ်ႈ 5 မူင်းပၢႆပၢႆၼႆႉၶႃႈ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းၼၼ်ႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇၶိုတ်းတၼ်း ဢၼ်မီးမႃးထႅင်ႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ မီးၶၢဝ်ႇသိုပ်ႇၽိတ်ႈမီးၶိုၼ်ႈမႃးဝႃႈ ယွၼ်ႉပိူဝ်ႈတပ်ႉသိုၵ်းၵူဝ်းၵၢင်ႉ MNDAA သိုပ်ႇႁႄႉႁၢမ်ႈပႅတ်ႈ လွင်ႈၶဝ်ႈၼမ်ႉတၢင်းၵိၼ် ၼမ်ႉမၼ်းၶိူင်ႈ ၵႂႃႇၸူးၼႃႈတီႈၼႃႈလိၼ် ဢၼ် TNLA ၵုမ်းၵမ်လႄႈ ၼႂ်းၼႃႈတီႈၸိူဝ်းၼၼ်ႉ လႆႈသိုဝ်ႉၵိၼ် ၵႃႈၵုၼ်ႇသိၼ် ၶိုၼ်ႈတႄႉတႄႉဝႃႈဝႃႈ ဝႃႈၼႆၶႃႈ။ တႄႇဝူင်ႈပူၼ်ႉမႃးၼႆႉ ၽၢႆႇတပ်ႉသိုၵ်းၵူဝ်းၵၢင်ႉၶဝ် လႆႈဢိုတ်းႁႄႉႁၢမ်ႈပႅတ်ႈ ၼမ်ႉမၼ်းၶိူင်ႈၸၢၵ်ႈလႄႈ တေလႆႈဝႃႈ ၶူဝ်းၶွင်တၢင်းၵိၼ်တၢင်းယမ်ႉၶႃႈၼႃႇ ၶဝ်ႈသၢၼ် ၼမ်ႉမီႇ ၼမ်ႉမၼ်းလႄႈ ၸိူဝ်းၼႆႉ ႁႄႉဢိုတ်းပႅတ်ႈတင်းသဵင်ႈလႄႈ ယၢမ်းတေႃႈလဵဝ် ၼႂ်းၼႃႈတီႈ TNLA ၵုမ်းၵမ် မိူၼ်ၸိူင်ႉၼင်ႇ ဝဵင်းၵူတ်ႉၶၢႆ ဝဵင်းၼမ်ႉတူႈ ၶဝ်ၸိူဝ်းၼႆႉ လႆႈထူပ်းၺႃးလွင်ႈၶွင်ႉၶမ် ႁႃသိုဝ်ႉၵိၼ်ယၢပ်ႇလႄႈ လႆႈသိုဝ်ႉၵိၼ်ၵႃႈ ဝႃႈၼႆၶႃႈ။ တႃႇတေတၢင်ႇၶူဝ်းတၢင်ႇလဵင်းၸိူဝ်းၼႆႉၵေႃႈ ၸႅတ်ႈထတ်းႁၢဝ်ႈႁၢဝ်ႈႁႅင်းႁႅင်းႁေ ၸႅတ်ႈထတ်းပႃးၵူၼ်း ဝႃႈၼႆၶႃႈၼႃႇ။ မိူဝ်ႈလဵဝ်တႄႉ ဢၼ်ပၼ်တေႃႉတႄႉၵေႃႈ ပၼ်တေႃႉၽၵ်းယိူဝ်ႈၼၢင်းၶဵဝ်ဢွၼ်ႇ ဢိတ်းဢိတ်းဢွတ်းဢွတ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈလဵဝ်တီႈဝဵင်းၵူတ်ႉၶၢႆၼႆႉ ၶဝ်ႈသၢၼ်ၼႆႉ ၼိုင်ႈထူင် လုၵ်ႉတီႈ 130,000 ၶိုၼ်ႈမႃးပဵၼ် 140,000 160,000 ၼႆၶႃႈ။ ၶႆႇၵႆႇၼိုင်ႈၵၢပ်ႈၼႆၶႃႈၼႃႇ မၼ်းတေမီး 30 လုၵ်ႈၶႃႈယူႇၼေႃႈ။ ၶႆႇၵႆႇ ယွၼ်းၼွမ်းၶႃႈၼေႃႈ ၼိုင်ႈၽႃႇၼႆၶႃႈၼႃႇ ၼိုင်ႈတိုၵ်ႉၼေႃႈ။ ၶႆႇၵႆႇၼိုင်ႈတိုၵ်ႉ တေလုၵ်ႉတီႈ 110,000 ၶိုၼ်ႈမႃးပဵၼ် ၶဝ်ႈသၢၼ်ၼိုင်ႈထူင် မိူဝ်ႈတၢင်းၼႆႉၵေႃႈ တေမီးမွၵ်ႈ 130,000 ၼႆၶႃႈၼႃႇ။ ယၢမ်းတေႃႈလဵဝ်ၵေႃႈ ၶိုၼ်ႈမႃးထိုင် 140,000 တေႃႇထိုင် 160,000 ၼႆၶႃႈ။ ၶႆႇၵႆႇၼိုင်ႈတိုၵ်ႉၼႆႉၵေႃႈ လုၵ်ႉတီႈ 100,000 ပၢႆ တေၶိုၼ်ႈမႃးထိုင် 140,000 150,000 ၼၼ်ႉ ဝႃႈၼႆၶႃႈၼႃႇ။ ၼႆႉၵေႃႈ ပဵၼ်ငဝ်းလၢႆး ၼႂ်းဝဵင်းၵူတ်ႉၶၢႆၼႆၶႃႈၼေႃႈ။ လိူဝ်ၼၼ်ႉၵႃႈ ၼႂ်းဝဵင်းသႅၼ်ဝီၼႆႉၵေႃႈ ပီႈၼွင်ႉၵူၼ်းၵႃႉၵူၼ်းၶၢႆၶဝ် တေႃႉမိူဝ်းၶၢႆၼႆႉၵေႃႈ ပၼ်ဢဝ်မိူဝ်းတႄႉတႄႉဝႃႈဝႃႈ ၵူၼ်းၵႃႉၵူၼ်းၶၢႆၸိူဝ်းၼႆႉ တေႃႉမိူဝ်းၼႆႉၵေႃႈ တေႃႉမိူဝ်းလႆႈ ဢိတ်းဢိတ်းဢွတ်းဢွတ်းၵူၺ်း ဝႃႈၼႆၶႃႈၼႃႇ။ ပေႃးဝႃႈၶႂ်ႈလုၵ်ႉၵူတ်ႉၶၢႆ ၵႂႃႇတၢင်းလဝ်ႉၵႆႇၼႆႉၵေႃႈ သမ်ႉတေလႆႈၶၢတ်ႇဢဝ်လူတ်ႉၵႃး ဢၼ်ပဵၼ်ၸဝ်ႈၶွင်မၼ်း ပဵၼ်ၶႄႇလႄႈ ပဵၼ်ၶၢင်လႄႈ ၸိူဝ်းၼႆႉႁေၵႂႃႇ ဝႃႈၼႆၶႃႈၼႃႇ။ ပေႃးပဵၼ်ၸဝ်ႈၶိူဝ်းတဢၢင်းၼႆတႄႉၵေႃႈ တိုၼ်းပၼ်ဢွၵ်ႇတၢင်းလႃးလႃးၼႆၶႃႈၼေႃႈ။ ၼႆႉၵေႃႈ ပဵၼ်ငဝ်းလၢႆး ပဵၼ်ယူႇၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ။ လွင်ႈၶဵင်ႈၶႅင်တေႃႇၵၼ်ၸိူဝ်းၼႆႉၵေႃႈ မၼ်းမီးၽွၼ်းယွၼ်ႈတေႃႇၵူၼ်းမိူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁူဝ်ၼိုင်ႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ ယိင်းဢွၼ်ႇတီႈဝဵင်းလႃႈသဵဝ်ႈ ဢၼ်ထုၵ်ႇတီႉ ၺွပ်းတူဝ်ၵႂႃႇဝၼ်းၼၼ်ႉ ၼႂ်းဝၼ်းထီႉ 23 ၼၼ်ႉၼႆၶႃႈ လွတ်ႈဢွၵ်ႇမႃးၶိုၼ်းယဝ်ႉၼႆၶႃႈၼေႃႈ။ ယွၼ်းၼွမ်းၶႃႈ ၼႂ်းဝၼ်းထီႉ 24 လိူၼ်ထူၼ်ႈ 2 ပီ 2026 ယၢမ်းႁူဝ်ၶမ်ႈ မွၵ်ႈ 4 မူင်းၶိုင်ႈ ၸိူဝ်းၼၼ်ႉၼႆၶႃႈၼႃႇ တီႈပွၵ်ႉ 5 ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ယိင်းဢွၼ်ႇၵေႃႉၼိုင်ႈ ဢၼ်ပႂ်ႉႁၢၼ်ႉၶၢႆၶူဝ်းၵုၼ်ႇယူႇၼၼ်ႉ ၺႃးၵူၼ်းႁၢႆႉၶႃႈၼေႃႈ သၢမ်ၵေႃႉၶႃႈၼႃႇ ဢဝ်ၵွင်ႈငႃမၼ်းၼၢင်းသေ ဢဝ်တူဝ်မၼ်းၼၢင်းၵႂႃႇပႃး ႁေၵေႃႈ ၸႂ်ႉၵူၼ်းတီႈႁိူၼ်းၶဝ် ဢဝ်ငိုၼ်းမႃးထုတ်ႇတူဝ်မၼ်းၼၢင်းၼႆၶႃႈၼေႃႈ။ ႁေၵေႃႈ ၼႂ်းဝၼ်းထီႉ 27 လိူၼ်ထူၼ်ႈ 2 ပီ 2026 ပူၼ်ႉမႃး မိူဝ်ႈဝႃး ယၢမ်းဝၢႆးဝၼ်း မွၵ်ႈ 2 မူင်းၼႆႉ ၽၢႆႇၽူႈမီးပုၼ်ႈၽွၼ်းၶဝ် ၼႂ်းဝဵင်းလႃႈသဵဝ်ႈ ႁူမ်ႈပွင်ၵၼ်သေ တီႉၺွပ်းလႆႈၵူၼ်းႁၢႆႉ သၢမ်ၵေႃႉၼၼ်ႉ ၼႂ်းပွၵ်ႉ 5 ဝဵင်းလႃႈသဵဝ်ႈ ၶိုၼ်းၵူၺ်းၼင်ႇၵဝ်ႇ ဝႃႈၼႆၶႃႈၼႃႇ။ မၼ်းၼၢင်းၼႆႉၵေႃႈ လွတ်ႈဢွၵ်ႇမႃးၶိုၼ်း ၼႂ်းဝၼ်းထီႉ 27 လိူၼ်ထူၼ်ႈ 2 ပီ 2026 ၼႆႉ မိူၼ်ၵၼ် ဝႃႈၼႆၶႃႈ။ လူၺ်ႈတီႈၵူၼ်းႁၢႆႉသၢမ်ၵေႃႉၼႆႉ ယွၼ်းၵႃႈထုတ်ႇတူဝ်မၼ်းၼၢင်း ထိုင် 10,000 သႅၼ်ပျႃး ငိုၼ်းမၢတ်ႇၼႆၶႃႈၼႃႇ။ ဝၢႆးႁႄႉ ၽူႈမီးပုၼ်ႈၽွၼ်းၶဝ် ၺွပ်းလႆႈၵူၼ်းႁၢႆႉသၢမ်ၵေႃႉၼႆႉၵေႃႈ လႆႈၸႅတ်ႈထတ်းႁူႉႁၼ်ဝႃႈ ပဵၼ်ၵူၼ်းပွၵ်ႉလဵဝ်ၵၼ် ယူႇပွၵ်ႉ 5 မိူၼ်ၵၼ် ႁိူၼ်းၵေႃႈ လႆႈဝႃႈပဵၼ်ႁိူၼ်းတိတ်းၸပ်းၵၼ်ၵူၺ်း ယူႇၽၢႆႇတူၵ်းတၢင်းလႄႈ ၽၢႆႇဢွၵ်ႇတၢင်းၵူၺ်းၼႆၶႃႈ။ ၼႆႉၵေႃႈ ယွၼ်ႉပိူဝ်ႈၶဝ်ႁူႉလွင်ႈၵၼ်သေ ၶဝ်ႁဵတ်းၵိၼ်ၵၼ်ၵူၺ်း ဝႃႈၼႆၶႃႈၼႃႇ။ ပဵၼ်ၸၢဝ်းၶိူဝ်းၶႄႇၼင်ႇၵၼ်ၼႆၶႃႈၼေႃႈ။ ၵေႃႉထုၵ်ႇလၵ်ႉပႃးတူဝ်ၵႂႃႇယိင်းဢွၼ်ႇၼႆႉလႄႈ ၵေႃႉဢၼ်မႃးၸူၼ်ၸိူဝ်းၼႆႉၵေႃႈလႄႈ ပဵၼ်ၶႄႇမိူၼ်ၵၼ်ၵူၺ်းၼႆၶႃႈ။ ၼႆႉၵေႃႈပဵၼ်ၽေး ဢၼ်လီမႆႈၸႂ်ႁၢဝ်ႈႁႅင်း လွင်ႈႁူမ်ႇလူမ်ႈပီႈၼွင်ႉႁဝ်းၶဝ် ၼႂ်းမိူင်းတႄႉတႄႉၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈ။ ၼႂ်းဝဵင်းလႃႈသဵဝ်ႈၼႆႉၵေႃႈ ၶၢဝ်းတၢင်းဝူင်ႈလဵဝ်ၵူၺ်း ထုၵ်ႇၺႃးလၵ်ႉပႃးၸၼ်တူဝ်လႄႈ ၸူၼ်ၵႂႃႇၸွမ်းတႃႈၸွမ်းတၢင်းၸိူဝ်းၼႆႉ မီးထိုင်သၢမ်သီႇၵေႃႉၼႆၶႃႈၼႃႇ။ ၸူၼ်ပႃးၵႂႃႇၶမ်းလႄႈ ငိုၼ်းတွင်း လူတ်ႉၶိူင်ႈၸိူဝ်းၼႆႉၵေႃႈ ပဵၼ်ၵႂႃႇ ၼႂ်းဝၼ်းထီႉ 23 24 ၼႆႉ မိူၼ်ၵၼ်ထႅင်ႈၵေႃႉၼိုင်ႈ ပဵၼ်ၼၢင်းယိင်းမိူၼ်ၵၼ်ၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉၶဝ်ယူႇၼႂ်းပိုၼ်ႉတီႈၼႆႉၵေႃႈ ၶႅၼ်းတေႃႈၾၢင်ႉတူဝ်ၵႂႃႇလႂ်မႃးလႂ်ၼႆႉၵေႃႈ မီးဢူၺ်းၵေႃႉဢူၺ်းသေႇၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈၶႃႈ။ ၵမ်းၼႆႉႁဝ်းၶႃႈ သိုပ်ႇမႃးထွမ်ႇတူၺ်းတၢင်းၶၢဝ်ႇ BBC မီးမႃးဝႃႈ သိုၵ်း သိုၵ်းတဢၢင်း TNLA လႄႈ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၶုၼ်ႇမိင်း မိူင်းၶႄႇ ဢုပ်ႇၵုမ်ၵၼ် ဢမ်ႇၶႅမ်ႉလႅပ်ႈ ဢမ်ႇဢွင်ႇမၢၼ် ဝႃႈၼႆၶႃႈၼႃႇ။ တႄႇဢဝ်ဝၼ်းထီႉ 20 လိူၼ်ထူၼ်ႈ 2 တေႃႇထိုင်ဝၼ်းထီႉ 27 လိူၼ်ထူၼ်ႈ 2 ပီ 2026 ပူၼ်ႉမႃးၼႆႉ ၶၢဝ်းတၢင်းမွၵ်ႈ 8 ဝၼ်းၼႆႉၼႃႇၶႃႈ ၸုမ်းၶဝ်သွင်ၸုမ်းၶႃႈၼႃႇ ၸုမ်းလွႆ TNLA လႄႈ ၸုမ်းသိုၵ်းမၢၼ်ႈၶဝ် လႄႈၵေႃႈ ႁူပ်ႉထူပ်းဢုပ်ႇဢူဝ်းၵၼ် လူၺ်ႈမီးလူင်ပွင်ၸိုင်ႈမိူင်းၶႄႇ ယူႇၼႂ်းၵႄႈဢုပ်ႇဢူဝ်းငူပ်ႉငီႉပၼ် ဝႃႈၼႆၶႃႈ။ ၽၢႆႇသိုၵ်းမၢၼ်ႈ ယွၼ်းၶိုၼ်းၼႃႈတီႈ ဢၼ် TNLA သိမ်းလႆႈ မိူဝ်ႈပၢင်ၽႅၼ်သိုၵ်း 1027 ၸိူဝ်းၼၼ်ႉ ဝႃႈၼႆၶႃႈၼႃႇ။ ပႃးၸဵမ်ဝဵင်းၵူတ်ႉၶၢႆ ဢၼ်မီးလွင်ႈၶဵင်ႈၶႅင်ယူႇ တေႃႇထိုင်ယၢမ်းလဵဝ်။ ဝဵင်းၵူတ်ႉၶၢႆၼႆႉ တေလႆႈဝႃႈတႄႉၵေႃႈ မီးလၢႆမူႇလၢႆၸုမ်းၼႆၶႃႈၼေႃႈ။ ပႃးၸဵမ်သိုၵ်းလွႆ TNLA တဢၢင်း ယွၼ်းၼွမ်းၶႃႈ ၵူဝ်းၵၢင်ႉ MNDAA ယဝ်ႉတေမီးပႃးၼင်ႇသိုၵ်းၶၢင် KIA ၸိူဝ်းၼႆႉ လၢႆပႃႈလၢႆမူႇလၢႆၸုမ်းၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ ၼႃႈတီႈ TNLA ၵုမ်းၵမ်ဝႆႉ မိူၼ်ၸိူင်ႉၼင်ႇ တေႃႈလဵဝ် မၢၼ်ႈတူင်ႈ ၼမ်ႉၶမ်း ယဝ်ႉၵေႃႈ တေမီးထႅင်ႈ ၼမ်ႉတူႈၼႆၶႃႈၼႃႇ။ ၸိူဝ်းၼႆႉၼႆၵေႃႈ ၶွမ်ႇသျိၼ်ႇသိုၵ်းမၢၼ်ႈ ယွၼ်းၶိုၼ်းၼႆၶႃႈၼေႃႈ။ ၵူၺ်းၵႃႈ ၽၢႆႇ TNLA ၶဝ်ပႆႇၽွမ်ႉၼႆၶႃႈၼႃႇ။ ယွၼ်ႉပိူဝ်ႈၼႆလႄႈ လွင်ႈဢုပ်ႇဢူဝ်းႁူပ်ႉထူပ်းၵၼ်ၼႆႉ လႆႈၵိုတ်းယိုတ်းဝႆႉမွၵ်ႈၼႆႉ ဢမ်ႇပႆႇၶႅမ်ႉလႅပ်ႈဢွင်ႇမၢၼ်ၼႆၶႃႈ။ ယဝ်ႉၵေႃႈ ၶၢဝ်ႇ BBC သိုပ်ႇတႅမ်ႈမႃးထႅင်ႈဝႃႈ ႁႄႉ TNLA ၶဝ်ႁူပ်ႉထူပ်းဢုပ်ႇဢူဝ်းၵၼ်တင်း ၶွမ်ႇသျိၼ်ႇသိုၵ်းမၢၼ်ႈ ယဝ်ႉၵေႃႈ တေသိုပ်ႇႁူပ်ႉထူပ်းၵၼ်ထႅင်ႈတင်း ၵူဝ်းၵၢင်ႉ MNDAA ၼႆၶႃႈ။ ယွၼ်ႉပိူဝ်ႈ သွင်မူႇသွင်ၸုမ်းၼႆႉ မီးလွင်ႈၶဵင်ႈၶႅင်ၵၼ်မႃး ၶိုၵ်ႉၶိုၵ်ႉယႂ်ႇယႂ်ႇ ၶၢဝ်းတၢင်းၵေႃႈ ႁိုင်မွၵ်ႈၸမ် 2 ဝူင်ႈဢႃႉၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းထီႉ 24 ပူၼ်ႉမႃးၼႆႉၵေႃႈ ၽၢႆႇ TNLA တဢၢင်းၶဝ် လႆႈဢွၵ်ႇလိၵ်ႈတုၵ်းယွၼ်းႁႂ်ႈမိူင်းၶႄႇ လူင်ပွင်ၸိုင်ႈမိူင်းၶႄႇ တီႈယူၼ်ႇၼၢၼ်ႇ ဢွၵ်ႇမႃးငူပ်ႉငီႉပၼ် ႁႂ်ႈၶဝ်သွင်ၸုမ်း ႁူပ်ႉထူပ်း ငူပ်ႉငီႉၵၼ်တူၺ်းၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ လွင်ႈၶဵင်ႈၶႅင်ၼႆႉ ဢမ်ႇၸႂ်ႈဝႃႈယွမ်းၵႂႃႇၼႆၶႃႈၼေႃႈ။ သိုပ်ႇပဵၼ်ယူႇႁၢဝ်ႈႁႅင်းႁႅင်း မိူၼ်ၸိူင်ႉၼင်ႇ မိူဝ်ႈၵႆႈၶႃႈလူၵႂႃႇ ၽၢႆႇၵူဝ်းၵၢင်ႉၼႆႉၵေႃႈ ယင်းတိုၵ်ႉသိုပ်ႇႁႄႉႁၢမ်ႈ ဢိုတ်းပိၵ်ႉပႅတ်ႈသဵၼ်ႈတၢင်း ဢမ်ႇပၼ်တေႃႉၶဝ်ႈၼမ်ႉတၢင်းၵိၼ် ၼမ်ႉမၼ်းၸၢၵ်ႈ ၸိူဝ်းၼႆႉ ၵူၼ်းၸိူဝ်းၼႆႉ ပၼ်လၵ်းၽၢၼ်ႇ ၸိူဝ်းၼႆႉၼႆၶႃႈၼေႃႈ။ ယင်းတိုၵ်ႉမီးလွင်ႈၶွင်ႉၶမ်ၸိူဝ်းၼႆႉတင်းၼမ်ၼႆၶႃႈၼႃႇ။ ဢၼ်ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈ။ ၶဝ်တေႁူပ်ႉထူပ်းၵၼ်မိူဝ်ႈလႂ် တီႈလႂ်ထႅင်ႈၼႆတႄႉၵေႃႈ ဢမ်ႇပႆႇလႆႈ ပိုၼ်ၽၢဝ်ႇဢွၵ်ႇမႃးၶႃႈၼႃႇ။ ၵူၺ်းၵႃႈ ႁဝ်းၶႃႈလႆႈႁူႉဝႃႈ တေႁူပ်ႉထူပ်းၵၼ်တီႈၶုၼ်ႇမိင်း မိူင်းၶႄႇၼႆၶႃႈၼေႃႈ။ ဝၼ်းထီႉမၼ်းတႄႉၵေႃႈ ပႆႇလႆႈႁူႉတႅတ်ႈတေႃးၼႆၶႃႈၼႃႇ။ မႃးထွမ်ႇတူၺ်းၶၢဝ်ႇမိူင်းတႆးပွတ်းၸၢၼ်းၽွင်ႈၶႃႈ။ ၶၢဝ်ႇ DVB တႅမ်ႈမႃးဝႃႈ တီႈမိူင်းပၢႆး မိူင်းတႆးပွတ်းၸၢၼ်း ပွတ်းၽၢႆႇတူၵ်းၼႆႉ မီးပၢင်တိုၵ်း ၼႂ်းၵႄႈသိုၵ်းမၢၼ်ႈ ႁူမ်ႈပွင်ၵၼ်တင်း PNO မၢင်ၵၼ်တင်း ၸုမ်းလုၵ်ႉၽိုၼ်ႉ မိူင်းယၢင်းလႅင် ဝႃႈၼႆၶႃႈၼႃႇ။ ၼႃႈတီႈၸိူဝ်းၼႆႉၵေႃႈ မၼ်းတေတိတ်းၸပ်းၵၼ်တင်း မိူင်းယၢင်းလႅင်လႄႈ ၸင်ႇဝႃႈ ဢမ်ႇၵတ်းယဵၼ်ၼႆၶႃႈၼေႃႈ။ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈ ႁူမ်ႈပွင်ၵၼ်တင်း PNO ၶဝ် လုၵ်ႉတီႈၵႆပႆသေယဝ်ႉၵေႃႈ ဢဝ်မၢၵ်ႇလူင်လႃႈလီႈ ယိုဝ်းလူင်းၵႂႃႇလႄႈ ႁဵတ်းႁႂ်ႈၵူၼ်းဝၢၼ်ႈၶဝ် လႆႈပၢႆႈၽေး ဝႃႈၼႆၶႃႈ။ တႄႇဢဝ်ဝၼ်းထီႉ 23 လိူၼ်ထူၼ်ႈ 2 ပီ 2026 ၼႆႉမႃး ဢဝ်တင်းမၢၵ်ႇလူင် မၢၵ်ႇဢွၼ်ႇ မၢၵ်ႇတရူၼ်း ယိုဝ်းသႂ်ႇ ပွႆႇသႂ်ႇ ႁိမ်းႁွမ်းၸိူဝ်းၼၼ်ႉတိၵ်းတိၵ်းလႄႈ ပီႈၼွင်ႉၵူၼ်းမိူင်းၵေႃႈ ဢမ်ႇသိုပ်ႇယူႇသဝ်းလႄႈသေ တႄႇဢဝ်ဝၼ်းထီႉ 26 လိူၼ်ထူၼ်ႈ 2 ၼႆႉမႃး လႆႈပၢႆႈၽေးၵၼ် ႁူဝ်ပၢၵ်ႇမၼ်း ဝႃႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ သိုပ်ႇယူႇၵႂႃႇၵေႃႈ ဢမ်ႇလွတ်ႈၽေး ၶဝ်လႃႈလီႈယိုဝ်းမၢၵ်ႇသႂ်ႇယူႇတိၵ်းတိၵ်း ဝႃႈၼႆၶႃႈၼႃႇ။ ၼႆႉၵေႃႈ ထႅင်ႈႁူဝ်ၼိုင်ႈ ဝႃႈၼႆၶႃႈၼေႃႈ။ ပူၼ်ႉမႃးဝၼ်းထီႉ 22 ၼႆႉၵေႃႈ တီႈဝၢၼ်ႈလႃးမွၵ်ႉ ယဝ်ႉၵေႃႈ လွႆယၢင်းၼႆၶႃႈၼႃႇ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈမႃးတီႈၼၼ်ႈလႄႈ လႆႈပဵၼ်ပၢင်တိုၵ်းၵၼ်ၵႂႃႇ ၸူဝ်ႈၵႅပ်ႉၸူဝ်ႈၶၢဝ်း ဝႃႈၼႆၶႃႈ။ ၽၢႆႇၸုမ်းလုၵ်ႉၽိုၼ်ႉၶႃႈၼေႃႈ ႁႄႉၵင်ႈ ၸုမ်းႁႄႉၵင်ႈၵူၼ်းမိူင်း မိူင်းပၢႆးတႄႉၵေႃႈ ပိုၼ်ၽၢဝ်ႇဝႃႈ ႁႂ်ႈပီႈၼွင်ႉၵူၼ်းမိူင်းၶဝ် ၵႂႃႇလႂ်မႃးလႂ်ၵေႃႈ ႁႂ်ႈၾၢင်ႉၼႆၶႃႈၼႃႇ။ ယွၼ်ႉပိူဝ်ႈပၢင်တိုၵ်းၼႆႉ ၸၢင်ႈပဵၼ်လႆႈယူႇ ၵူႈတီႈၵူႈယၢမ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးၶၢဝ်ႇလုမ်ႈၾႃႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ဢီႇရၢၼ်းတင်း ဢိတ်ႇသရေးၼႆၶႃႈ ပိုတ်ႇပၢင်တိုၵ်းတေႃႇၵၼ်။ ဝၢႆးၼၼ်ႉၵေႃႈ ဢမေႇရိၵၢၼ်ႇၵေႃႈ ယိုဝ်းမၢၵ်ႇလူင် ပိုတ်ႇပၢင်တိုၵ်းတေႃႇမိူင်းဢီႇရၢၼ်းၼႆၶႃႈ။ မိူဝ်ႈဝႃးသမ်ႉ ပႃႇၵိသတၢၼ်ႇတင်း ဢႃႇၾၵၢၼ်ႇၼိသတၢၼ်ႇၼႆၶႃႈ ပိုတ်ႇပၢင်တိုၵ်းယိုဝ်းတေႃႇၵၼ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၶၼ်ၶမ်းမိူဝ်ႈၼႆႉတႄႉၵေႃႈ ၶိုၼ်ႈတႄႉၶိုၼ်ႈဝႃႈၼႆၶႃႈၼႃႇ။ မိူင်းထႆးၵေႃႈ ၸမ်ၵႂႃႇ 78,000 ၼႆၶႃႈၼေႃႈ၊ 78,000 ၼႆၶႃႈ။ မိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈတႄႉၵေႃႈ မိူဝ်ႈၸဝ်ႉၼႆႉ ထိုင်ၵႂႃႇ 1,800,000 ၼႆၶႃႈၼႃႇ။ ၸွင်ႇတေၶိုၼ်ႈထႅင်ႈ ဢမ်ႇၶိုၼ်ႈထႅင်ႈတႄႉၵေႃႈ ဢမ်ႇႁူႉ။ ယွၼ်ႉပိူဝ်ႈဝႃႈ မိူင်းႁဝ်းၶႃႈၼႆႉ ဢမ်ႇပေႃးမိူၼ်ပိူၼ်ႈ ပေႃးဝႃႈၶိုၼ်ႈၼႃႇ ဢလႃးၵေႃႈ ၸၢင်ႈၺႃးတီႉၺွပ်းၼႆၶႃႈၼေႃႈ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇၼွၵ်ႈမိူင်းတႄႉၵေႃႈ ၶႃႈၵေႃႈ ဢမ်ႇပေႃးလၢတ်ႈၼမ်ဢေႃႈၶႃႈၼေႃႈ။ ပီႈၼွင်ႉၶဝ်ၵေႃႈ တေလႆႈငိၼ်း တၢင်ႇတီႈတၢင်ႇလႅၼ် တင်းၼမ်ယူႇၶႃႈ။ တေယွၼ်းလၢတ်ႈၶၢဝ်ႇၼႂ်းမိူင်းၵမ်ႈၼမ်ၼႆၶႃႈ။ ၶၢဝ်းယၢမ်းၶႃႈၵေႃႈ တေတဵမ်ထႅင်ႈယဝ်ႉလႄႈ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼႃႇ။ ၽၢႆႇမိူင်းထႆးတႄႉၵေႃႈ ပိုၼ်ၽၢဝ်ႇၼၼ်ႉၶႃႈၼႃႇၼေႃႈ၊ ၵူၼ်းမိူင်းၶဝ် ဢၼ်ၸိူဝ်းၽႅဝ်ယူႇတီႈပွတ်းတွၼ်ႈ ၸိူဝ်းပဵၼ်ပၢင်တိုၵ်း ဢမ်ႇဝႃႈပဵၼ် ပႃႇၵိသတၢၼ်ႇ ဢႃႇၾၵၢၼ်ႇၼိသတၢၼ်ႇ ဢီႇရၢၼ်း ဢိတ်ႇသရေး ၸိူဝ်းၼႆႉ ယူႇတီႈမိူင်းလႂ်ၼႆၵေႃႈ ႁႂ်ႈထွၼ်ထွႆဢွၵ်ႇမႃးမူတ်းမူတ်း ႁႂ်ႈၸဵဝ်းပွၵ်ႈမႃးၶိုၼ်းတီႈ ဢွၵ်ႇယူႇဝႆႉတီႈလွတ်ႈၽေးၼႆၶႃႈၼေႃႈ။ ၽၢႆႇၽွင်းတၢင်ၶဝ် ပိုၼ်ၽၢဝ်ႇဢွၵ်ႇမႃးဝႃႈၼင်ႇၼႆ။ ၼႆႉၵေႃႈ ထႅင်ႈႁူဝ်ၼိုင်ႈ ၵပ်းၵၢႆႇလူၺ်ႈၶၢဝ်ႇလုမ်ႈၾႃႉၶႃႈၼႃႇ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။